ႁဝ်းၼႆႉ ပေႃးဝႃႈၵႂႃႇလႄႇၵၼ်ဝႃႈၸိူင်ႉၼႆၼႆၶႃႈၼေႃႈ။ ဢၼ်လွင်ႈယႂ်ႇ ဢၼ်ႁဵတ်းႁႂ်ႈမီးၼႃႈမီးတႃလိူဝ်သေပိူၼ်ႈၵေႃႈ တေတမ်းၼမ်ႉၼဵင်ႈပၼ်ၵၼ်ၼႆၶႃႈၼေႃႈ။ ၵိၼ်ၼမ်ႉၼဵင်ႈၶူမ်ၼႆႉ ၵိၼ်ၼမ်ႉၼဵင်ႈၸဵမ်းၼႆႉ ဝႃႈၸိူင်ႉၼႆ ၼမ်ႉၼဵင်ႈၼႆႉၵေႃႈ မၼ်းတေႁဵတ်းႁႂ်ႈႁဝ်းမီးၼႃႈမီးတႃၼႆၶႃႈၼေႃႈ။ ပေႃးဝႃႈၵႂႃႇႁိူၼ်းလႂ်လႄႈ ပိူၼ်ႈတမ်းၼမ်ႉၼဵင်ႈၼႆတႄႉ ပေႃးၶႂ်ႈယူႇႁိုင်ၼႆၶႃႈၼေႃႈ။ ပေႃးဝႃႈႁုင်ၼမ်ႉၼဵင်ႈလဵင်ႉၵၼ်ၼႆတႄႉ ယူႇႁိုင်ဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ မိူင်းထႆးၼႆႉ ၼမ်ႉၼဵင်ႈၼႆႉၶႃႈ ႁဵတ်းလၢႆလၢႆမဵဝ်းၼႃႇၶႃႈၼေႃႈ။ မိူၼ်ၸိူင်ႉၼင်ႇ ၶျႃးၶဵဝ် ၶျႃးယဵၼ် ၶျႃးမၼၢဝ်း ဝႃႈၸိူင်ႉၼႆၼႆၶႃႈၼေႃႈ။ ပေႃးဝႃႈလၢတ်ႈထိုင်ၶျႃးမၼၢဝ်းၼႆၵေႃႈ ၼမ်ႉလၢႆးပေႃးပုၼ်ႉၼႃႇၶႃႈ။ ပေႃးၶႂ်ႈၵိၼ်ၶျႃးၼႆၶႃႈၼေႃႈ ၶႂ်ႈၵိၼ်ၶျႃးမၼၢဝ်းၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ပေႃးဝႃႈႁဝ်းၵိၼ်သူမ်ႈတမ်ႁႃႉ ၵိၼ်ၶွင်တီႈမၼ်းသႅပ်ႇသႅပ်ႇ တီႈမၼ်းၽဵတ်းၽဵတ်း ဝႃႈၸိူင်ႉၼႆ ၶုၵ်းၸႂ်လႆႈၼႃႇၶႃႈ။ ၶႂ်ႈၵိၼ်ၼႃႇၶႃႈ ၶျႃးမၼၢဝ်းၼႆၶႃႈၼႃႇ။ ပေႃးဝႃႈဢၼ်ပိူၼ်ႈႁဵတ်းၶၢႆတၢင်းၼွၵ်ႈၼၼ်ႉ ၼမ်ႉတၢၼ်ႇၵိူဝ်ဝၢၼ် ဝႃႈၸိူင်ႉၼႆ မၼ်းသမ်ႉတေၼမ်ၼၼ်ႉၶႃႈၼေႃႈ။ မၼ်းတေၸၢင်ႈႁဵတ်းႁႂ်ႈႁဝ်း ထၢတ်ႈၵိူဝ်ဝၢၼ်သုင် တေပဵၼ်တၢင်းပဵၼ်ယူႇဝၢၼ်ယူႇၸဵမ် ဝႃႈၸိူင်ႉၼႆၼႆၶႃႈၼေႃႈ။ ဢေႃႈၶႃႈ ၸိူင်ႉၼၼ်ၼၼ်ႉ ၸပ်းၼႃႇၶႃႈၼႃႇ။ ပေႃးဝႃႈႁဝ်းၵိၼ်ၼႆ ၸပ်းၼႃႇၶႃႈ။ ပေႃးဝႃႈၵႂႃႇတၢင်းၼွၵ်ႈၼႆ လႆႈႁၼ်လၢၼ်ႉ ၶျႃးၶဵဝ် ၶျႃးယဵၼ် ၶျႃးမၼၢဝ်းၼႆတႄႉ ၶျႃးမၼၢဝ်းဢႃႈ ၸိူင်ႉၼႆလႄႈ တိုၼ်းဢမ်ႇလွတ်ႈလႆႈဢိတ်းၶႃႈၼႃႇ။ တိုၼ်းၶႂ်ႈၵိၼ်ယူႇတႃႇသေႇၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၵျိူၵ်ႈၶႃႈ ၵျိူၵ်ႈဢၢႆၼမ်ႉၽိုင်ႈ ယဝ်ႉၵေႃႈ ဢၢႆႁွမ်ၼမ်ႉၼဵင်ႈ ၸိူင်ႉၼႆၼၼ်ႉၶႃႈၼေႃႈ။ ယဝ်ႉၵေႃႈ မၢၵ်ႇၽႃႈႁႂ်ႈၼႆၶႃႈၼႃႇ။ ၵိၼ်ဝၢၼ်ၼင်ႇၶႃႈ ႁိုဝ်လႃႇ ပီႈၼွင်ႉၶဝ်ဝႃႈ။ ဢေႃႈၶႃႈ ၼင်ႇႁိုဝ် ပေႃးတေလွတ်ႈပူၼ်ႉလႆႈၸိူင်ႉၼၼ် တေဢမ်ႇၶႂ်ႈၵိၼ်ၸိူင်ႉၼၼ်ၼႆ မိူဝ်ႈလဵဝ် မႄႈၵႃႉမီးတူဝ်ၸွႆႈမၼ်းၶႃႈ ၼႆၶႃႈၼႃႇ။ ဢၼ်ၼႆႉတေပဵၼ် ၶျႃးမၼၢဝ်း ၼမ်ႉၽိုင်ႈၼႆၶႃႈၼေႃႈ။ ဢၼ်ၼႆႉ ပေႃးဝႃႈၵိၼ်ယဝ်ႉၵေႃႈ လႆႈႁပ်ႉၽွၼ်းလီပႃး ပေႃးယဝ်ႉၵေႃႈ သုၵ်ႈလၢင်ႉပၼ် ဢၼ်ႁဝ်းၵိၼ်လူင်းၵႂႃႇ ဢမ်ႇဝႃႈတေပဵၼ်ဢၼ်မၼ်း ဢၼ်ၶူဝ် ဢၼ်ၵဵဝ်ႇ ဢၼ်သႅပ်ႇသႅပ်ႇ ဢၼ်ၽဵတ်းၽဵတ်း ဝႃႈၸိူင်ႉၼႆ တေသုၵ်ႈပႅတ်ႈလၢင်ႉပႅတ်ႈပၼ်ပႃး တေႁဵတ်းႁႂ်ႈ လႆႈပႃးၽွၼ်းလီပႃး ယဝ်ႉၵေႃႈ တေႁဵတ်းႁႂ်ႈလွင်ႈၸိုၼ်ႈၸႂ် တီႈဢၼ်ႁဝ်းၶႂ်ႈၵိၼ်ၶျႃးမၼၢဝ်းၼၼ်ႉပႃးၼႆၶႃႈၼေႃႈ။ ၽႂ်တီႈၶႂ်ႈလႆႈၼႆၵေႃႈ မိူဝ်ႈလဵဝ် မႄႈၵႃႉပၼ်ဝႆႉၶွင်ထႅမ်ၶႃႈၼႃႇ။ သိုဝ်ႉၵႂႃႇႁူၵ်းဢႅပ်ႇ မႄႈၵႃႉတေထႅမ်ပၼ်ၼိုင်ႈဢႅပ်ႇ လႆႈမိူဝ်ႈၼႆႉ တေႃႇပေႃးထိုင်သဵင်ႈလိူၼ်ၵူၺ်းၶႃႈၼႃႇ။ ၽႂ်တီႈၶႂ်ႈလႆႈၵေႃႈ တၵ်ႉမႃး မႄႈၵႃႉ ၼၢင်းၶမ်းသႃႇ မိူင်းၵိုင် ယိၼ်းလီႁပ်ႉတွၼ်ႈၶႃႈ။ ထူပ်းၵၼ်ဝီႇတီႇဢူဝ်ႇမႂ်ႇၶႃႈ။